မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်း ၼႆႉတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တိုၵ်ႉၺႃးမႅၼ်ႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 10 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းၸၢၼ်း တင်းႁူဝ်ၶေႃႈၶၢဝ်ႇ ၸိုဝ်ႈဝႃႈ ၼႂ်းၶၢဝ်းတၢင်း 2 ဝၼ်းၵူၺ်း PNO ၵုမ်းၵမ်လႆႈၶိုၼ်း ဝၢၼ်ႈဢၼ်မီးၼႂ်းဢိူင်ႇလူင်ပႅၼ်ႈ ၶိုၼ်းၵမ်ႈၽွင်ႈယဝ်ႉ။ သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉပဢူဝ်းၶဝ် လေႃႇတိုၵ်းႁုပ်ႈသိမ်းဢဝ်ၶိုၼ်း ဝၢၼ်ႈသလူင်ၸၢၼ်း ဝၢၼ်ႈသလူင်ၸၢၼ်းႁွင်ႇ ဢိူင်ႇလူင်ပႅၼ်ႈ ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်း ဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ် ပၵ်းသဝ်းဝႆႉၼၼ်ႉ လႆႈၶိုၼ်းယဝ်ႉၼႆ PNO လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ PNO ၶဝ်ပိုၼ်ၽၢဝ်ႇဝႃႈ ၵူၼ်းဝၢၼ်ႈသလူင်ႁွင်ႇ ဢိူင်ႇလူင်ပႅၼ်ႈ ၸႄႈဝဵင်းပၢင်လွင်း ဢၼ်လႆႈထုၵ်ႇသိုၵ်းလုၵ်ႉၽိုၼ်ႉၶဝ် မႃးယိုတ်းသိမ်းဢဝ်သေ ၶဝ်ပၵ်းတပ်ႉယူႇသဝ်းဝႆႉၸွမ်း ၼႂ်းဝၢၼ်ႈဢိူင်ႇၸိူဝ်းၼၼ်ႉ မႃးႁိုင် 4 ပီပၢႆပၢႆယဝ်ႉသေ ထိုင်မႃးဝၼ်းထီႉ 9 ထိုင် 10 လိူၼ်ဢွၵ်ႇထူဝ်ႇပႃႇ 2025 ၼႆႉ ယူႇတီႈၶွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လႆႈႁူမ်ႈၵၼ်သေ ၶဝ်ႈလေႃႇတိုၵ်းလႆႈ ၽဵဝ်ႈၸုမ်းလုၵ်ႉၽိုၼ်ႉၶဝ်ပႅတ်ႈတင်းမူတ်းသေ သိမ်းလႆႈပိုၼ်ႉတီႈၸိူဝ်းၼၼ်ႉၶိုၼ်းမူတ်းယဝ်ႉ လၢတ်ႈဝႆႉၼင်ႇၼႆ။ သိုပ်ႇသေၼၼ်ႉ လႅင်ႈၶၢဝ်ႇ PNO သိုပ်ႇလၢတ်ႈထႅင်ႈဝႃႈ ၽွင်းမိူဝ်ႈၸုမ်းလုၵ်ႉၽိုၼ်ႉၶဝ် ၶိုၼ်းထွႆႁူၼ်ဢွၵ်ႇၶိုၼ်းၼၼ်ႉ ၶဝ်ဢဝ်ၾႆးၸုတ်ႇၽဝ်ပႅတ်ႈ ႁိူၼ်းၵူၼ်းမိူင်း ၼႂ်းဝၢၼ်ႈသလူင်ႁွင်ႇ ၵမ်ႈၽွင်ႈ ဝႃႈၼႆဝႆႉ။ ဝၢၼ်ႈၸိူဝ်းလႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ် ဢဝ်ၾႆးၸုတ်ႇၽဝ်ပႅတ်ႈၼၼ်ႉ ပဵၼ်ဝၢၼ်ႈသွင်ပျွင်း ၸႄႈဝဵင်းယွင်ႁူၺ်ႈ၊ ဝၢၼ်ႈလွႆၽြႃး ၸႄႈဝဵင်းသီႇသႅင်ႇ လႄႈ ဝၢၼ်ႈၼမ်ႉႁူး၊ ဝၢၼ်ႈပၢင်လႅၼ်ႇ ၸႄႈဝဵင်းႁူဝ်ပူင်း ၸိူဝ်းၼႆႉၼႆယဝ်ႉ။ ယဝ်ႉၵေႃႈ မၢၵ်ႇဢၼ်ၸုမ်းလုၵ်ႉၽိုၼ်ႉၶဝ် ၾင်ဝႆႉၸွမ်းၼႂ်းဝၢၼ်ႈသလူင်ႁွင်ႇၼၼ်ႉ သင်ဝႃႈၵႂၢတ်ႇလၢင်ႉၽဵဝ်ႈပႅတ်ႈယဝ်ႉၼႆၸိုင် ၵူၼ်းမိူင်းၼႂ်းပိုၼ်ႉတီႈ ၸင်ႇတေၸၢင်ႈပွၵ်ႈမိူဝ်းၶိုၼ်း ပွၵ်ႈမိူဝ်းယူႇႁိူၼ်းၶိုၼ်း ႁိူၼ်းယေးၽႂ်မၼ်းလႆႈၼႆယဝ်ႉ။ ၵဵဝ်ႇလူၺ်ႈဢၼ်ႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈ ထုၵ်ႇၺႃးၸုတ်ႇၽဝ်ပႅတ်ႈၼႆႉ ၽၢႆႇၸုမ်းလုၵ်ႉၽိုၼ်ႉၶဝ် လႄႈ သိုၵ်းမၢၼ်ႈ ႁူမ်ႈ PNO ၶဝ် သွင်ၸုမ်းၼႆႉ ၶဵင်ႇၼႄတၢင်းၽိတ်း ပူဝ်ႉသႂ်ႇႁူဝ်ၵၼ် ၵႂႃႇမႃးဝႆႉယူႇသေ ပဵၼ်ႁိုဝ်ၵေႃႈ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၵွႆးတေႃးၵၼ်ယႃႇယႃႇ သမ်ႉမႃးၼႃႇႁူဝ်တႄးၼႃးၼႆၼၼ်ႉၵူၺ်းသေ ဢၼ်လူႉဢၼ်သုမ်းမၼ်းတႄႉ ပဵၼ်ၵူၼ်းမိူင်းၵူၺ်းယူႇယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းမုၼ်မႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းမိူင်းမိတ်ႈ ၵူၼ်းတၢႆၸဵတ်းၵေႃႉ မၢတ်ႇၸဵပ်း 10 ၵေႃႉ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ တီႈၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းလူႉတၢႆၸဵတ်းၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇသွင်ၵေႃႉ မၢတ်ႇၸဵပ်းထႅင်ႈ 10 ၵေႃႉ ဝႃႈၼႆ။ ၼႂ်းဝၼ်းထီႉ 9 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၶမ်ႈ 7 မူင်း ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႅၼ်း 250 ပွၼ်ႇ ပွႆႇသႂ်ႇဝႆႉတီႈဝၢၼ်ႈမႄႈပွင်း ဝၢၼ်ႈဝႄးပွင်း ၸႄႈဝဵင်းမိူင်းမိတ်ႈ မၢၵ်ႇလူင်တူၵ်းသႂ်ႇသၢမ်လုၵ်ႈ ၵူၼ်းဝၢၼ်ႈ ၵူၼ်းၸၢႆးသီႇၵေႃႉ ၼၢင်းယိင်းသၢမ်ၵေႃႉ လူႉတၢႆ ၵူၼ်းပိုၼ်ႉတီႈမၢတ်ႇၸဵပ်းထႅင်ႈ 10 ၵေႃႉ ဝႃႈၼႆ။ ၵူၼ်းၸၢႆးပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈပွႆႇမၢၵ်ႇၽၢႆႇၸၢၼ်းဝၢၼ်ႈဝၢႆးပွင်း ၵူၼ်းတၢႆၸဵတ်းၵေႃႉ ယွၼ်ႉၺႃးမၢၵ်ႇလႄႈ လႅင်းၾူင်း လႅင်းဝၢႆႇၾၢႆႇၵေႃႈ ပိၵ်ႉပႅတ်ႈၵမ်းလဵဝ်။ တီႈႁိမ်းၸမ်သိုၵ်းမၢၼ်ႈမႃးပွႆႇမၢၵ်ႇၼၼ်ႉ မီးတီႈၶုတ်းၶမ်းဝႆႉ ဝႃႈၼႆယူႇယဝ်ႉ။ ဢွင်ႈတီႈဢၼ်သိုၵ်းမၢၼ်ႈမႃးပွႆႇမၢၵ်ႇၼၼ်ႉ ယၢၼ်ၵႆၵၼ်တင်းဝဵင်းမိူင်းမိတ်ႈ ၸမ် 40 လၵ်း မီးတီႈၼိူဝ်သဵၼ်ႈတၢင်းလူင်ၵႂႃႇဝဵင်းလိူဝ်ႇၼႆယဝ်ႉ။ ၽွင်းပႆႇပဵၼ်ပၢင်တိုၵ်းၼၼ်ႉ ၵူၼ်းဝၢၼ်ႈႁဵတ်းၵၢၼ်ၶုတ်းၶမ်းတီႈႁိမ်းၼၼ်ႉသေ ဝၢႆးပဵၼ်ပၢင်တိုၵ်းၼၼ်ႉ ၸုမ်းယိပ်းၵွင်ႈၵၢင်ႇႁွင်ႉ လၢႆမူႇလၢႆၸုမ်း ပႃးၸဵမ်လၢဝ်းပၢၼ်းၶႄႇ မႃးႁဵတ်းၵၢၼ်ဝႆႉတီႈပႃႇၶုတ်းၶမ်းၼၼ်ႉၼႆ ၵူၼ်းမိူင်းလၢတ်ႈၼႄၼင်ႇၼႆ။ မိူၼ်ၼင်ႇၼႂ်းဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ဝၼ်း မွၵ်ႈ 12 မူင်းၶိုင်ႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁိမ်းဝဵင်းမိူင်းလူင် လုၵ်ႈဢွၼ်ႇဢႃႇယု 2 ၶူပ်ႇ ဢိၵ်ႇပႃးၵူၼ်းဝၢၼ်ႈ လူႉတၢႆ 10 ၵေႃႉ မၢတ်ႇၸဵပ်းထႅင်ႈ ဢမ်ႇယွမ်းသၢမ်ၵေႃႉၼႆယဝ်ႉ။ တႃႇတေယိုတ်းၵုမ်းလႆႈၶိုၼ်းဝဵင်း ဢၼ်သိုၵ်းတဢၢင်းၵုမ်းၵမ်ဝႆႉၸိူဝ်းၼၼ်ႉ သိုၵ်းမၢၼ်ႈထႅမ်ႁႅင်းလၢႆလၢႆၾၢႆႇ ထူဝ်းသိုၵ်းလေႃႇတိုၵ်းသိုၵ်းတဢၢင်းဝႆႉ။ မိူၼ်ၼႆ ၸႂ်ႉပႃးႁိူဝ်းမိၼ်တိုၵ်းသေ ပွႆႇမၢၵ်ႇသႂ်ႇၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် မိူၼ်ၼင်ႇတၢင်းဝဵင်းသီႇပေႃႉ၊ ၼမ်ႉတူႈ၊ မိူင်းလူင်၊ မိူင်းငေႃႉ၊ မိူင်းမိတ်ႈ လႄႈ ၼမ်ႉသၼ်ႇ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆၸွမ်းတင်းၼမ်ၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃး မႃးႁူပ်ႉႁူဝ်ၼႃႈသိုၵ်းမၢၼ်ႈ ယိုတ်းမိူင်းတီႈၼေႇပျီႇတေႃႇ။ ၸွမ်းၼင်ႇ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 10 ပီ 2025 မိူဝ်ႈဝၼ်းသိုၼ်း တီႈၽၢၼ်ႇမႃးၼႆႉ မူဝ်ႇႁႃႇမတ်ႉ ႁႃႇသၼ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃး ဢွၵ်ႇၶၢဝ်းတၢင်းမႃးတီႈၼေႇပျီႇတေႃႇသေ တေႁူပ်ႉဢုပ်ႇၵၼ်တင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၼႂ်းႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃး ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းပီ 2025 ၼႆႉ မိူင်းမလေးသျႃး ႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇဝႆႉ။ ၵၢၼ်ဢွၵ်ႇၶၢဝ်းတၢင်းပွၵ်ႈၼႆႉ ပဵၼ်ၵၢၼ်ဢွၵ်ႇၶၢဝ်းတၢင်းၸွမ်းၼင်ႇ လႆႈတႅပ်းတတ်းဝႆႉ မိူဝ်ႈပၢင်ၵုမ်ၽွင်းလူင်ၽၢႆႇၼွၵ်ႈမိူင်း ၸုမ်းဢႃႇသီႇယၼ်ႇ ပွၵ်ႈၵမ်း 58 လိူၼ်ၵျူႇလၢႆႇ ပူၼ်ႉမႃးၼၼ်ႉၼႆယဝ်ႉ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃးၼႆႉ လိူဝ်သေႁူပ်ႉထူပ်းၸွမ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇယဝ်ႉ ႁူပ်ႉထူပ်းဢုပ်ႇပႃးၸွမ်ၽွင်းလူင် ဢူးၺူဝ်ႇၸေႃး လႄႈ ၽွင်းလူင်ၽၢႆႇၼွၵ်ႈမိူင်းသိုၵ်းမၢၼ်ႈ ဢူးတၢၼ်းသူၺ်ႇ ၸိူဝ်းၼႆႉထႅင်ႈ ဝႃႈၼႆယူႇယဝ်ႉ။ ၼင်ႇႁိုဝ်တေၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈလႆႈၼၼ်ႉ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ ၽၢႆႇမိူင်းမလေးသျႃး တေတုၵ်းယွၼ်းႁႂ်ႈၸတ်းႁဵတ်းပၢင်ၵုမ် ဢၼ်ပႃးၵူႈမူႇၵူႈၸုမ်းၶဝ်ႁူမ်ႈၸွမ်းၼႆယူႇယဝ်ႉ။ လိူဝ်ၼၼ်ႉ ဢုပ်ႇၵုမ်ပႃးလွင်ႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်းတေၸတ်းႁဵတ်း၊ လွင်ႈပိုတ်ႇပၼ်ၶႂၢင်ႉ လွင်ႈၵူၼ်းၼင်ႇၵၼ်ႁၼ်ထိုင်ၸွႆႈထႅမ်ၵၼ်လႄႈ လွင်ႈလူတ်းယွမ်းပၼ်ႁႃပတိၶၢတ်ႈၼႂ်းမိူင်းၸိူဝ်းၼႆႉၼႆယဝ်ႉ။ ၵူၺ်းၵႃႈ မၼ်းၸၢႆးယၢမ်ႈလၢတ်ႈ မိူဝ်ႈလိူၼ်ၵျူႇလၢႆႇပူၼ်ႉမႃးၼၼ်ႉဝႃႈ ယူႇတီႈဢႃႇသီႇယၼ်ႇတႄႉ ဢမ်ႇႁၼ်ထိုင်ဝႃႈ ပၢင်လိူၵ်ႈတင်ႈၼႆႉပဵၼ်လွင်ႈယႂ်ႇ။ သိုၵ်းမၢၼ်ႈလူဝ်ႇႁဵတ်းၸွမ်းၶေႃႈတူၵ်းလူင်းဢႃႇသီႇယၼ်ႇ လႄႈ ၶေႃႈတူၵ်းလူင်းလိၵ်ႈၵိၼ်ၵႅၼ်ႇ လွင်ႈငမ်းယဵၼ်ၼႂ်းမိူင်းၵူၺ်း။ ပူၼ်ႉပႅၼ်ၵၢၼ်ၵိုတ်းတိုၵ်းၼႆႉ ႁဵတ်းႁႂ်ႈလွင်ႈငမ်းယဵၼ်ႁုၵ်ႉႁၢႆႉၵွႆၵူၺ်း ဝႃႈၼႆယူႇယဝ်ႉ။ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇ ၼႂ်းတိူင်းၸႄႈၵႅင်းမိူင်းတႆးပွတ်းႁွင်ႇ ဢမ်ႇထၢတ်ႇဢမ်ႇဝၢႆး ၵူၼ်းမိူင်းတၢႆပဵၼ်မူႇပဵၼ်ၽုင် ပႃးၸဵမ်လုၵ်ႈဢွၼ်ႇလႄႈၵူၼ်းထဝ်ႈၼႆယူႇယဝ်ႉ။ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်း ၶႃႈဢေႃႈ။ ဢေႃႈၶႃႈ လိုၼ်းသုတ်းၼႆႉ သင်ဝႃႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ် ၼိူဝ်ၶၢဝ်ႇငၢဝ်းႁဝ်းၶႃႈၼႆၵေႃႈ ၸွႆႈၶွမ်ႇမႅၼ်ႉပၼ်တၢင်းႁၼ်ထိုင်ဝႆႉပၼ်သေၵမ်းၶႃႈ။ မိူဝ်ႈလဵဝ်ၵေႃႈ ဝႆႉယွၼ်ႉပိူဝ်ႈဝႃႈ ထႅင်ႈလိူၼ်ပၢႆၵူၺ်း တေထိုင်မႃး ဝၼ်းဢၼ်သိုၵ်းမၢၼ်ႈမၵ်းမၼ်ႈဝႃႈ တေၸတ်းပၢင်လိူၵ်ႈတင်ႈ တွၼ်ႈတႃႇၼႂ်းမိူင်းႁူမ်ႈတုမ်ၼႆလႄႈ ယွၼ်ႉၼၼ်ၼႆ သိုၵ်းမၢၼ်ႈၵေႃႈ ၶတ်းၸႂ်ၽိူမ်ႉႁႅင်းသိုၵ်း ဢဵၼ်ႁႅင်းသိုၵ်းၶဝ်ႈၼႂ်းမိူင်းၵူႈတီႈတီႈ ဢမ်ႇဝႃႈမိူင်းၶၢင် မိူင်းယၢင်းၽိူၵ်ႇ ယၢင်းလႅင် ႁိုဝ် မိူင်းရၶႅင်ႇၵေႃႈယဝ်ႉ သိုၵ်းမၢၼ်ႈၶတ်းၸႂ်ၽိူမ်ႉထႅမ်ႁႅင်းသိုၵ်း တွၼ်ႈတႃႇတေၶဝ်ႈပိုတ်းယိုဝ်း သိုၵ်းၸၢဝ်းၶိူဝ်းၵုမ်းၵမ် ဢၼ်ၵုမ်းၵမ်လႆႈဝႆႉၼႂ်းပိုၼ်ႉတီႈ ပိူဝ်ႈတႃႇၸတ်းပၢင်လိူၵ်ႈတင်ႈလႄႈ ပၢင်လိူၵ်ႈတင်ႈဢၼ်ၼႆႉၵေႃႈ ဝူၼ်ႉဝႃႈသိုၵ်းမၢၼ်ႈတေပဵၼ်ၽူႈပေႉပၢင်လိူၵ်ႈတင်ႈၼႆယူႇယဝ်ႉ။ လိုၼ်းသုတ်းၼၼ်ႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၼႆၵေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။